မႂ်ႇသုင်ၵၼ်တင်းသဵင်ႈၶႃႈ။ ၶႃႈၶိုၼ်းမီးလွင်ႈၶႂ်ႈလၢတ်ႈပၼ်ၶိုၼ်း ဢၼ်ပဵၼ်လွင်ႈၸတ်းပွင်ၵၢၼ်ငိုၼ်းတူဝ်ၸဝ်ႈၵဝ်ႇ လွၵ်းလၢႆးၸတ်းပွင်ၵၢၼ်ငိုၼ်းႁူၵ်းဢွမ်ၼၼ်ႉၶႃႈၼေႃႈ။ ၶႃႈတေၶိုၼ်းမႃးလၢတ်ႈပၼ်ၽၢႆႇတႆးၶိုၼ်းၼိုင်ႈသေ ဢၼ်တွၼ်ႈ 50.1 လႄႈ 50.2 ၼၼ်ႉတႄႉ ပေႃးပီႈၼွင်ႉၶဝ်ထွမ်ႇၵၢၼ်ပိၼ်ႇၽႃႇသႃႇၵေႃႈလႆႈ ႁဵတ်းဢင်းၵိတ်ႉၵေႃႈ ၶႂ်ႈႁဵတ်းၼႆတႄႉ တေပွင်ႇၸႂ်ၼမ်မူတ်း။ ၵူၺ်းၵႃႈ ၸိူဝ်းဢၼ်ဢမ်ႇၶႂ်ႈထွမ်ႇၶႂ်ႈငိၼ်း ႁဵတ်းဢင်းၵိတ်ႉၼၼ်ႉၼႆၵေႃႈ မၼ်းတေဢမ်ႇၸၢင်ႈပွင်ႇၸႂ်လႆႈၵမ်းသိုဝ်ႈၼႃႇၼေႃႈ။ မၼ်းတေလူဢင်းၵိတ်ႉ ပိၼ်ႇၽၢႆႇဢင်းၵိတ်ႉ မၼ်းတေၶိုၼ်းသၢင်ႈလၢင်းမၼ်း ၵမ်းဢိတ်းၵမ်းဢွတ်းၼႆ မၼ်း တင်းသွင်ဢၼ်ၼႆႉ မီးယူႇႁိမ်းပဵၼ် ၶႂ်ႈႁိမ်း ဢၼ်ၼိုင်ႈ 27 မိၼိတ်ႉ ထႅင်ႈဢၼ်ပဵၼ် 29 မိၼိတ်ႉၼႆႉ ပွင်ႇဝႃႈၼမ်ၼႃႇၶႃႈၼေႃႈ။ ၶႂ်ႈမီးႁိမ်းၸူဝ်ႈမူင်းၶႃႈ တင်းသွင်ဢၼ်ၼၼ်ႉ။ ၵွပ်ႈၼႆ တီႈၼႆႈ ပေႃးၶႃႈၶိုၼ်းမႃးႁုပ်ႈၵႅပ်ႈၵႅပ်ႈၶိုၼ်း 4-5 ၼႃးထီးၼႆၸိုင် မၼ်းတေပဵၼ်ၼမ်ႉတွၼ်းၽွၼ်းလီ တွၼ်ႈတႃႇပီႈၼွင်ႉၽူႈဢၼ်ဢမ်ႇၵႂႃႇလဵပ်ႈႁဵၼ်းၼႂ်းၼၼ်ႉၼႆၶႃႈၼႃႇၼေႃႈ။ ၵွပ်ႈၼႆ လူဝ်ႇၵေႃႈလူဝ်ႇႁုပ်ႈၵႅပ်ႈၵႅပ်ႈၶႃႈ။ ပေႃးဢမ်ႇႁုပ်ႈၵႅပ်ႈၵႅပ်ႈၼႆ ၵူဝ်ပီႈၼွင်ႉၶဝ်ထွမ်ႇဢဝ် ဢမ်ႇႁူႉဝႃႈတေဢဝ်ဢၼ်လႂ် ၸိူင်ႉၼၼ်ၵေႃႈ တေၸၢင်ႈပဵၼ်လႆႈၶႃႈၼေႃႈ။ ၵွပ်ႈၼႆၶႃႈဝႃႈ ၵူၼ်းႁဝ်းၼႆႉ ၼင်ႇႁိုဝ်ႁဝ်းပေႃးတေဢမ်ႇယၢပ်ႇၽိုတ်ႇၼႂ်းလွင်ႈၵၢၼ်ငိုၼ်းႁဝ်း ၵွပ်ႈပိူဝ်ႈဝႃႈ ပေႃးႁဝ်းယႂ်ႇမႃးၼႆ ႁဝ်းၵေႃႈတေလႆႈႁၢပ်ႇထၢမ်း လႄႈ မီးပုၼ်ႈၽွၼ်း တႃႇတေၵႄႈၶႆပၼ်ႁႃ ၵူႈလွင်ႈလွင်ႈၼၼ်ႉၼႆႉ မၼ်းပဵၼ်ငိုၼ်းၼႆႉ မၼ်းပဵၼ်တူဝ်ၵၢင်မၼ်းဝႆႉ၊ ငိုၼ်းၼႆႉ မၼ်းပဵၼ်တူဝ်ၵၢင်မၼ်းၼႆလႄႈ တေၸွႆႈထႅမ် ၵႄႈၶႆပၼ် ၵူႈလွင်ႈလွင်ႈၵႂႃႇ ၸိူင်ႉၼၼ်ၶႃႈၼေႃႈ။ မၼ်းဢဝ်ငိုၼ်းပဵၼ်လၵ်းၵႂႃႇထႅင်ႈၼၼ်ႉၶႃႈၼႃႇ၊ ပဵၼ်လၵ်းလူင်ထႅင်ႈဢၼ်ၼိုင်ႈၼၼ်ႉၶႃႈ။ ၵွပ်ႈၼႆ ႁဝ်းဝႃႈတီႈၼႆႈ ပေႃးဝႃႈႁဝ်းဢမ်ႇမီးလွၵ်းလၢႆးၸတ်းပွင်ၵၢၼ်ငိုၼ်းဝႆႉ ဢမ်ႇႁူႉဝႆႉ ဢမ်ႇလဵပ်ႈႁဵၼ်းလွၵ်းလၢႆးဢၼ်လႂ်လီလီဝႆႉ ဢမ်ႇယိပ်းၵမ်ပိူင်ဢၼ်လႂ်ဝႆႉၼႆၸိုင် ပိူင်တူဝ်ၸဝ်ႈၵဝ်ႇဝႃႈသမ်ႉဢမ်ႇမီးၼႆၸိုင် ပဵၼ်ဢၼ်ႁူင်ႇလူင်ႁၢင်ႇလၢင်ႇဝႆႉ လုတ်ႈႁူဝ်လုတ်ႈႁၢင်ဝႆႉတႃႇသေႇၼႆၼၼ်ႉၸိုင် ပေႃးၸိူင်ႉၼၼ်ၼႆၼႆႉ မၼ်းၵေႃႈ ၶႃႈဝႃႈ ပေႃးယိုၼ်းယၢဝ်းၶၢဝ်းၵႆမႃးၼႆ ၵူဝ်ႁဝ်းလႆႈယၢပ်ႇၽိုတ်ႇ ယဝ်ႉဝႆႉၼႆ။ ၵွပ်ႈၼႆ တီႈၼႆႈ ထီႇႁႅပ်ႉဢီႇၶိူဝ်ႇ မၼ်းၵေႃႈလၢတ်ႈၶႃႈ၊ မၼ်းလၢတ်ႈဝႃႈ ဢမ်ႇၸႂ်ႈဝႃႈ တေလႆႈမႃးယိပ်းၵမ်ၸွမ်းလွၵ်းလၢႆး ဢၼ်မၼ်းလၢတ်ႈၼႆႉတင်းမူတ်းၼႃႇ မၼ်းဝႃႈ။ လွၵ်းလၢႆးဢၼ်မၼ်းလၢတ်ႈၼႆႉ မၼ်းလဵပ်ႈႁဵၼ်းတူၺ်းလွင်ႈဢၼ်ၽူႈမၢၵ်ႈမီး ၶေႃႈလပ်ႉ ၽူႈမၢၵ်ႈမီး ၼပ်ႉလၢၼ်ႉလၢၼ်ႉမၼ်းၼၼ်ႉ ၶဝ် တီႈတႅမ်ႇသုတ်းမၼ်း ၶဝ်မီးလွၵ်းလၢႆးဢၼ်မၼ်းလၢတ်ႈၼႆႉလႄႈ မၼ်းဢဝ်မႃးၽေႃႇပျႃးၼႄၶႃႈ။ ၸိုဝ်ႈပပ်ႉမၼ်းၵေႃႈဝႃႈ The Secret of Millionaire, The Secret of Millionaire Mind ၼႆႉ ပွင်ႇဝႃႈ ၶေႃႈသိူင်ႇလပ်ႉ မၢၵ်ႇႁူဝ်ၸႂ် ၽူႈမၢၵ်ႈမီးၼပ်ႉလၢၼ်ႉၶဝ် ဢၼ်ၶဝ်သိူင်ႇလပ်ႉဝႆႉၼၼ်ႉၼႆႉ မၼ်းဢဝ်မႃးၽုၺ်ႇၼႄၼၼ်ႉၶႃႈၼႃႇ။ ပေႃးဝႃႈႁဝ်းမီးလွၵ်းလၢႆးဢၼ်လီလိူဝ်သေၼႆႉၼႆႉ ႁဝ်းႁဵတ်းၼၼ်ႉၵေႃႈ ႁႃတီႈဝႃႈမၼ်းမီးၶႃႈ။ မၼ်းၵေႃႈလၢတ်ႈဝႆႉၸိူင်ႉၼႆ ပေႃးဝႃႈဢမ်ႇပႆႇမီးလွၵ်းလၢႆးဢၼ်လီၼႆၵေႃႈ ၼႂ်းလွၵ်းဢၼ်ၸိူဝ်းၼႆႉ ႁဝ်းႁဵတ်းလႆႈၵႃႈႁိုဝ်ၵေႃႈ ႁဵတ်းၸွမ်းၵႃႈၼၼ်ႉၼႆၼႆႉ မၼ်းတေမီးၼမ်ႉတွၼ်းၽွၼ်းလီၵႃႈၼၼ်ႉ မၼ်းလၢတ်ႈဝႆႉၸိူင်ႉၼႆၶႃႈ။ ၵွပ်ႈၼႆ ၶႃႈတေမႃးလၢတ်ႈပၼ်ၽၢႆႇတႆးမိူဝ်ႈၶႃႈၼေႃႈ။ ငိုၼ်းၼႆႉၼႆႉ ပေႃးဝႃႈႁဝ်းၵႂႃႇႁႃမႃးယဝ်ႉၼႆၸိုင် သွၼ်ႇဝႃႈႁဝ်းလႆႈမႃးတင်းပိုၵ်းၼၼ်ႉ 100 ပုၼ်ႈၼၼ်ႉလႄႈ ႁဝ်းတေလႆႈမႃးတမ်းဝၢင်းႁႂ်ႈမၼ်းပဵၼ် 100 ပုၼ်ႈ။ ပေႃးလႆႈမႃး 10,000 ၵေႃႈ ဢဝ်မႃးၸႅၵ်ႇပဵၼ် 100 ပုၼ်ႈ မႃးၸႅၵ်ႇပဵၼ်ႁဵင် ႁဵင် ႁဵင် ႁဵင်ၼႆၵေႃႈ မီးၵႂႃႇ။ ပေႃးလႆႈမႃး 10,000 ၵေႃႈ မႃးၸႅၵ်ႇပဵၼ်ၵႃႈႁိုဝ် ၼႆၼၼ်ႉၵေႃႈ မီးတီႈသူၸဝ်ႈၶႃႈၼႃႇၼေႃႈ။ ၵူၺ်းၵႃႈ ႁဝ်းမႃးၸႅၵ်ႇပဵၼ် 100 ပုၼ်ႈၶႃႈၼႃႇၼေႃႈ။ ပေႃးလႆႈမႃး 10,000 ၵေႃႈ မႃးၸႅၵ်ႇပဵၼ် 100 ပုၼ်ႈၼႆၵေႃႈ 50 ပုၼ်ႈ ဢဝ်ႁဵတ်းဢၼ်ၼႆႉ 10 ပုၼ်ႈ ႁဵတ်းဢၼ်ၼႆႉ 10 ပုၼ်ႈ ႁဵတ်းဢၼ်ၼႆႉ 10 ပုၼ်ႈ ႁဵတ်းဢၼ်ၼႆႉ မၼ်းတေမီးလၢႆးၸိူင်ႉၼၼ်ၶႃႈၼႃႇၼေႃႈ။ ပေႃးႁဝ်းႁႃလႆႈမႃး 100,000 ၼႆၵေႃႈ 50,000 ဢဝ်ႁဵတ်းဢၼ်ၼႆႉ 10,000 ဢဝ်ႁဵတ်းဢၼ်ၼႆႉ 10,000 ဢဝ်ႁဵတ်းဢၼ်ၼႆႉ 10,000 ဢဝ်ႁဵတ်းဢၼ်ၼႆႉၼႆ တီႈၼႆႈတႄႉ ၶႃႈတေဢမ်ႇလၢတ်ႈပမႃႇၼငိုၼ်း ၶႃႈတေလၢတ်ႈပုၼ်ႈမၼ်းၶႃႈၼေႃႈ။ ႁဝ်းႁႃလႆႈမႃး 50 ၼႆၵေႃႈယဝ်ႉၶႃႈ ၼၼ်ႉတေလႆႈၸႅၵ်ႇပဵၼ် 10 ပုၼ်ႈၶႃႈ တေလႆႈၸႅၵ်ႇပဵၼ် 10 ပုၼ်ႈၼေႃႈ။ ၸိူင်ႉၼၼ်ၶႃႈ ၸႃႉတေဝႃႈမၼ်း ပေႃးၼႆ တီႈၼႆႈ ၶႃႈတေလၢတ်ႈၶႃႈၼႃႇၼေႃႈ။ ငိုၼ်းဢၼ်ႁဝ်းႁႃၶဝ်ႈမႃး ပေႃးဝႃႈႁဝ်းမီးငိုၼ်းယူႇ 50 ပေႃးဝႃႈႁဝ်းလႆႈငိုၼ်းယူႇမႃးၼၼ်ႉၼႆႉ ႁဝ်းတေမႃးၸႅၵ်ႇပဵၼ် 100 ပုၼ်ႈသေ တႃႇ 50 ပုၼ်ႈၼၼ်ႉ ဢဝ်မႃးၸႂ်ႉဢီႈသင်ၼႆၸိုင် တႃႇၶိုင်ႈၼိုင်ႈၼၼ်ႉ တႃႇၶိုင်ႈၼိုင်ႈငိုၼ်းၼၼ်ႉ ႁဝ်းလႆႈမႃး 50 ပုၼ်ႈၼႆႉ မၼ်းဝႃႈ ဢဝ်မႃးၸႂ်ႉတီႈလွင်ႈၸမ်ပဵၼ် လွင်ႈၸမ်ပဵၼ် ၵႃႈယူႇႁေႃယူႇႁိူၼ်း ၵႃႈၵိၼ်ၵႃႈယမ်ႉ ၵႃႈၶူဝ်းၼုင်ႈတၢင်းမႆ ၵႃႈ ၵႃႈၵႂႃႇၵႃႈမႃး ၵႃႈၸႂ်ႉၸၢႆႇၵူႈဝၼ်းၵူႈလိူၼ် ၵႃႈၵၢၼ်ႁဵၼ်းလုၵ်ႈ ၵၢၼ်ႁဵၼ်းလၢၼ်ၸိူဝ်းၼႆႉ ႁႂ်ႈၶဝ်ႈၵႂႃႇၼႂ်း 50% ၼႆႉမၼ်းမူတ်း ႁႂ်ႈၶဝ်ႈၵႂႃႇၼႂ်း 50 ပုၼ်ႈၼႆႉမူတ်းဢႃႈ။ 1 လိူၼ် ပေႃးလႆႈငိုၼ်း 500,000 ၼႆၵေႃႈ 250,000 ၼၼ်ႉၵႃႈ 50% ၼၼ်ႉ ႁႂ်ႈၶဝ်ႈဢၼ်ၼၼ်ႉၼႃႇ ႁႂ်ႈယဝ်ႉၵႃႈၼၼ်ႉမၼ်းမူတ်းဢႃႈ။ ပေႃးဢမ်ႇယဝ်ႉၵႃႈၼၼ်ႉမၼ်းမူတ်းၼႆတႄႉ ၶတ်းၸႂ်ႁဵတ်းႁႂ်ႈမၼ်းယဝ်ႉၶႃႈ။ ပေႃးဝႃႈဢမ်ႇယဝ်ႉတီႈ 50% ၼၼ်ႉၼႆ မိူဝ်းၼႃႈမၼ်းၸၢင်ႈယၢပ်ႇၵႂႃႇတိၵ်းတိၵ်းၼႆ။ ၵွပ်ႈၼႆလႄႈ ႁဝ်းတေလႆႈၽၢင်ႉသတိသေလႄႈ ႁဵတ်းႁႂ်ႈမၼ်းယဝ်ႉယဝ်ႉၼႂ်း 50% တႃႇၵၢၼ်ယူႇၵၢၼ်ၵိၼ် တႃႇဢၼ်ငိုၼ်းလူဝ်ႇဢွၵ်ႇ ပိူင်တၢႆၼႆႉ ဢုမ်ထူၼ်ႈသွင်မႃးၼႆႉပဵၼ် ဢွမ်ငိုၼ်းထူၼ်ႈသွင်မႃးၼႆႉ ဢွမ်တႃႇမူၼ်ႈတႃႇသိူဝ်း 10% ၶႃႈ။ မိူဝ်ႈၸဝ်ႉႁဝ်းၸႂ်ႉၵႂႃႇ 50 ဢႃႈ ငိုၼ်းႁဝ်းၼႆႉ 100 ပုၼ်ႈၼႆႉ ႁဝ်းၸႂ်ႉၵႂႃႇ 50 ပုၼ်ႈၼေႃႈ။ ၵမ်းၼႆႉသမ်ႉ 60 ပုၼ်ႈ ထႅင်ႈ 10 ပုၼ်ႈၼေႃႈ ထႅင်ႈ 10 ပုၼ်ႈ 10 ပုၼ်ႈၼႆႉသမ်ႉ ႁဝ်းသမ်ႉဢဝ်ၸႂ်ႉတႃႇမူၼ်ႈတႃႇသိူဝ်းဝႃႈ ႁွမ်ဝႆႉ တႃႇတေဢႅဝ်ႇပျေႃႇႁႃႉ တႃႇတေၵိၼ်ၵျေႃႇႁႃႉ တႃႇတေသိုဝ်ႉၶူဝ်းၶွင် ဢိတ်းဢိတ်းဢွတ်းဢွတ်း ဢၼ်တေမႃးယူတ်းယႃပၼ်တၢင်းသိူဝ်းၸႂ်ႁဝ်းဝႃႈၼႆ။ ထီႇႁႅပ်ႉဢီႇၶိူဝ်ႇမၼ်းလၢတ်ႈဝႃႈ ၵူၼ်းႁဝ်းတႃႇတေမၢၵ်ႈမီးၵႂႃႇၼႆႉ ႁဝ်းတွင်ႈမီးမၢၵ်ႇႁူဝ်ၸႂ်ဢၼ်သိူဝ်းဢၼ်မူၼ်ႈ။ ပေႃးႁဝ်းဢမ်ႇမီးႁူဝ်ၸႂ်ဢၼ်သိူဝ်းမူၼ်ႈၼႆ ႁဝ်းတေပဵၼ်သီးရီးယတ်ႉ ႁဝ်းတေပဵၼ်ၵူၼ်းၵေႃႉဢၼ်လႂ်ၵေႃႈ ႁဝ်းတေဝူၼ်ႉၼၵ်းဝူၼ်ႉယႂ်ႇၵႂႃႇ ႁႅင်းပႅတ်ႈမူတ်းၵေႃႈ ထႅင်ႈဢိတ်းမႃးတေတုၵ်ႉၶၶႃႈ။ ပေႃးၸႂ်ဢမ်ႇသိူဝ်း ၸိတ်ႉဝိၺိၺ်ႇ ၶွၼ်ဝိၺိၺ်ႇ ၸႂ်ဝိၺိၺ်ႇ ႁဝ်းဢမ်ႇသိူဝ်းၼႆ ႁဝ်းဢမ်ႇၸၢင်ႈၶိုၼ်ႈယႂ်ႇမၢၵ်ႈမီးၵႂႃႇလႆႈၶႃႈ။ မၼ်းဝႃႈၵွပ်ႈၼႆၼႆႉ တႃႇမူၼ်ႈတႃႇသိူဝ်းတႃႇၵျေႃႇၼႆႉ ႁွမ်ဝႆႉ 10 ပုၼ်ႈဝႃႈ။ ၼႂ်း 100 ပုၼ်ႈၼၼ်ႉ 50 ပုၼ်ႈ ဢဝ်ၸႂ်ႉတႃႇၵိၼ်တႃႇယူႇတႃႇလမ်ႇလွင်ႈမူတ်းဢႃႈ။ 10 ပုၼ်ႈၼႆႉ တႃႇပျေႃႇတႃႇသိူဝ်း။ ၽူႈႁွင်ႉၵႂၢမ်းမၼ်း ႁဝ်းၵျိူၵ်ႈၸႂ်မႃးၵေႃႈ လူဝ်ႇၵႂႃႇသိုဝ်ႉမႂ်ႁွင်ႉၵႂၢမ်းၼႆႉ ထွမ်ႇၸိူင်းဢၼ်ႁဝ်းလႆႈၸႂ်ၶႂ်ႈတူၺ်းၼၼ်ႉ ဢွၵ်ႇမႃးၵေႃႈ ႁဝ်းၵေႃႈလူဝ်ႇၵႂႃႇတူၺ်း တေၵႂႃႇၸိူင်ႉၼႆ တႃႇမူၼ်ႈတႃႇပျေႃႇ တႃႇမူၼ်ႈတႃႇပျေႃႇ။ သၢမ်ၼႆႉသမ်ႉ ငိုၼ်းလႅတ်းလႅဝ်းသဝ်းၵႆ ငိုၼ်းလွတ်ႈလႅဝ်းသဝ်းၶေႃ ငိုၼ်းလွတ်ႈလႅဝ်းသဝ်းၶေႃ ငိုၼ်းဢၼ်ႁွမ်ဝႆႉယိုၼ်းယၢဝ်းၶၢဝ်းၵႆၶႃႈ။ ႁွမ်ယိုၼ်းယၢဝ်းၶၢဝ်းၵႆ။ ႁဝ်းႁွမ်ၵႂႃႇတိၵ်းတိၵ်း ႁွမ်ၵႂႃႇ ႁွမ်ၵႂႃႇ ငိုၼ်းဢၼ်ၼႆႉ ႁဝ်းၸႂ်ႉမၼ်းဢမ်ႇလႆႈၶႃႈ။ ငိုၼ်းႁွမ်ယိုၼ်းယၢဝ်းၶၢဝ်းၵႆၼႆႉ ႁဝ်းၶိုၼ်း ပေႃးဝႃႈမၼ်းမီးၼမ်မႃးၼႆ ႁဝ်းၶိုၼ်းဢဝ်ငိုၼ်းၸိူဝ်းၼႆႉ ၵႂႃႇသိုဝ်ႉဢၼ်တေႁဵတ်းပၼ်ငိုၼ်းႁဝ်းမႃးလႆႈ၊ ၵႂႃႇသိုဝ်ႉႁိူၼ်းႁႃႉ ၵႂႃႇသိုဝ်ႉတီႈလိၼ်ႁႃႉ ၵႂႃႇသိုဝ်ႉသင်ၵေႃႈယဝ်ႉၶႃႈ ဢၼ်မၼ်းတေၶိုၼ်းၶႆႇငိုၼ်းဢွၵ်ႇမႃးပၼ်ႁဝ်းလႆႈၶႃႈ။ ပေႃးမၼ်းၶႆႇငိုၼ်းမႃးပၼ်ႁဝ်းလႆႈၼႆၵေႃႈ ႁဝ်းသမ်ႉၵႂႃႇၸႂ်ႉဢၼ်မၼ်းၶႆႇၼၼ်ႉဝႆႉၵွၼ်ႇၶႃႈ။ တူဝ်မၼ်းတႄႉတႄႉၼႆႉ တေဢမ်ႇလႆႈၸႂ်ႉၶႃႈ၊ ၸႂ်ႉဢၼ်မၼ်းၶႆႇၼၼ်ႉဝႆႉ။ ၼႂ်းဢၼ်မၼ်းၶႆႇၼၼ်ႉၵေႃႈ ၸႂ်ႉသဵင်ႈသဵင်ႈ ဢမ်ႇလႆႈၵွၼ်ႇၶႃႈၼေႃႈ။ ဢၼ်ၼၼ်ႉ ပိူင်မၼ်းတေလၢတ်ႈၵႂႃႇတၢင်ႇမဵဝ်းတၢင်ႇလွင်ႈထႅင်ႈၶႃႈ။ ၶႃႈတေဢမ်ႇလၢတ်ႈၼမ်ၵၼ်ၶႃႈဝႃႈ ၶႃႈၶႂ်ႈလၢတ်ႈတီႈၼႆႈဢိတ်းၼိုင်ႈဝႃႈ လွၵ်းလၢႆးႁဵတ်းၵၢၼ်ႁႃငိုၼ်း မီးသွင်လၢႆး၊ active income လႄႈ passive income။ Active income မၼ်းဝႃႈၼႆ ပွင်ႇဝႃႈ တူဝ်ႁဝ်းတူင်ႉၼိုင် ႁဝ်းလႆႈပၼ်ၶၢဝ်းယၢမ်း ႁဝ်းလႆႈႁဵတ်းလူၺ်ႈတူဝ်ႁဝ်းၵွၼ်ႇ ႁဝ်းၸင်ႇၵွႆႈလႆႈငိုၼ်းၶႃႈ။ ဢၼ်ၼၼ်ႉပဵၼ် active income။ ပေႃးဝႃႈ passive income ၼႆၵေႃႈ ဢၼ်ၼႆႉတေပဵၼ် passive income ၶႃႈ။ ပေႃးႁဝ်းၸုငိုၼ်း ပေႃးငိုၼ်းႁဝ်းၼမ်မႃးၼႆ ႁဝ်းၵႂႃႇသိုဝ်ႉႁိူၼ်း။ ပေႃးႁဝ်းသိုဝ်ႉႁိူၼ်းယဝ်ႉၼႆ ၵူၼ်းၸိူဝ်းဢၼ်မႃးၶၢတ်ႈယူႇႁိူၼ်းႁဝ်းၼၼ်ႉၼႆ ႁဝ်းဢမ်ႇပေႃးလူဝ်ႇၵႂႃႇႁဵတ်းၵၢၼ်ႁိူၼ်းၵူႈဝၼ်းၶႃႈလူးၼေႃႈ။ မိူဝ်ႈၶဝ်မႃးၶၢတ်ႈယဝ်ႉ ႁဝ်းတႅမ်ႈသၢႆၶျူၵ်ႉဢိတ်းၼႆၵေႃႈ ပေႃးယဝ်ႉၵေႃႈ ငိုၼ်းၼၼ်ႉမၼ်းတေလႆၶဝ်ႈမႃးႁႃႁဝ်းၵူႈလိူၼ်ၵူႈလိူၼ်ၶႃႈ။ ဢၼ်ၼႆႉပဵၼ် passive income ၶႃႈ။ Passive income ၼႆႉ ပွင်ႇဝႃႈ ဢမ်ႇလူဝ်ႇၸႂ်ႉႁႅင်းတဵမ်တဵမ်ထူၼ်ႈထူၼ်ႈ ဢမ်ႇလူဝ်ႇၸႂ်ႉၶၢဝ်းယၢမ်းတဵမ်တဵမ်ထူၼ်ႈထူၼ်ႈၵေႃႈ ငိုၼ်းမၼ်းသမ်ႉတေလႆၶဝ်ႈမႃးႁႃႁဝ်းၼႆႉ ငိုၼ်းသိူဝ်ၼွၼ်းၵိၼ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ တီႈၼႆႈမၼ်းဝႃႈ ဢၼ်ႁဝ်းၵဵပ်းႁွမ်တွမ်ၸုငိုၼ်း တႃႇပဵၼ်ငိုၼ်းလွတ်ႈလႅဝ်းသဝ်းၶေႃ ဢၼ်ႁဝ်းဝႃႈၼႆႉ ပွင်ႇဝႃႈ ငိုၼ်းဢၼ်ႁဝ်းတေၵဵပ်းယိုၼ်းယၢဝ်းၶၢဝ်းၵႆသေလႄႈ မီးငိုၼ်းမႃးၶႃႈၼေႃႈ။ ငိုၼ်းဢၼ်ႁဝ်းတေၵဵပ်းယိုၼ်းယၢဝ်းၶၢဝ်းၵႆသေလႄႈ ၵႂႃႇသိုဝ်ႉၶူဝ်းၶွင် ဢၼ်မၼ်းတေမီးၶၼ်မၼ်းၶိုၼ်ႈမႃး ဢၼ်မၼ်းတေမႃးပၼ်ငိုၼ်းႁဝ်းယူႇတႃႇသေႇ ဢၼ်တေမႃးပၼ်ငိုၼ်းသိူဝ်ၼွၼ်းၵိၼ်ၼၼ်ႉယူႇတႃႇသေႇ ၸိူင်ႉၼႆၶႃႈ။ ဢၼ်ၼႆႉၶႃႈ ဢၼ်ငိုၼ်းယိုၼ်းယၢဝ်းၶၢဝ်းၵႆ ငိုၼ်းယိုၼ်းယၢဝ်းၶၢဝ်းၵႆ ငိုၼ်းဢၼ်ႁဝ်းႁွမ်ၵႂႃႇ ယိုၼ်းယၢဝ်းၶၢဝ်းၵႆလႄႈ တႃႇထိုင်လွတ်ႈလႅဝ်းသဝ်းၶေႃၼၼ်ႉ ႁဝ်းတေလႆႈၸႂ်ႉမိူဝ်ႈလႂ်ၼၼ်ႉၵေႃႈ ပေႃးမၼ်းမီးၼမ်ၼမ် ပေႃးႁဝ်းဢဝ်ၵႂႃႇႁဵတ်းလႄႈ မၼ်းတေလႆႈငိုၼ်းမႃးၼၼ်ႉၵွၼ်ႇၶႃႈ။ ႁဝ်းၸင်ႇဝႃႈၸႂ်ႉငိုၼ်းဢၼ်လႆႈၼၼ်ႉၵွႆးၵွၼ်ႇၶႃႈၼႃႇ ဢၼ်မျၢတ်ႈၼၼ်ႉၵွႆးၵွၼ်ႇၶႃႈ။ ၼႆႉပဵၼ်ၶေႃႈမၢႆသၢမ်ၶွင်ဢွမ်မၢႆသၢမ် ၼႆႉၵေႃႈ 10% ၶႃႈၼႃႇၼေႃႈ။ ဢွမ်မၢႆသီႇ ဢွမ်မၢႆ 4 ထႅင်ႈ 10% ၼႆႉ ႁဝ်းသမ်ႉတေၸႂ်ႉဢီႈသင်လႃႇၼႆၸိုင် ၸႂ်ႉတီႈပၢႆးပိင်ႇၺႃႇၶႃႈ။ ၵူၼ်းႁဝ်းၼႆႉ ၵၢၼ်လဵပ်ႈႁဵၼ်းမၼ်းတိုၵ်းၶႃႈၼႃႇၼေႃႈ။ ႁဝ်းယူႇၼႂ်းထႃႇၼဢၼ်လႂ် ႁဝ်းယူႇၼႂ်းဢွင်ႈတီႈဢၼ်လႂ်ၼႆၵေႃႈ တေလႆႈသိုပ်ႇလဵပ်ႈႁဵၼ်း လဵပ်ႈႁဵၼ်းၵႂႃႇ လဵပ်ႈႁဵၼ်းၵႂႃႇ တိၵ်းတိၵ်း ႁၼ်တေႃႇထိုင်ႁဝ်းပေႃးလူင်ႉ ပေႃးလႅၼ်ႇ ပေႃးၵတ်ႉ ပေႃးၶႅၼ်ႇ ၼႂ်းလွင်ႈဢၼ်ႁဝ်းႁဵတ်းၵႂႃႇၼႆႉ တိၵ်းတိၵ်းၼႆၼႃႇ။ ၵွပ်ႈၼႆၼႃႇ ႁဝ်းၶႃႈလႆႈၶိုၼ်ႈႁဵၼ်းဢွၼ်ႊလၢႆႊၵၼ် လႆႈၶိုၼ်ႈတူၺ်းၼႂ်းယူႇထုပ်ႉၵၼ် လႆႈၵႂႃႇသိုဝ်ႉႁဵၼ်းဢၼ်ၼၼ်ႉဢၼ်ၼႆႉၼႆ မၼ်းမီးၼမ်ၼမ်ၶႃႈၼႃႇၼေႃႈ။ လႆႈၶိုၼ်ႈတိင်ႇတၢၼ်းၼႆႉၼႃႇ ယဝ်ႉၵေႃႈ လႆႈဢၢၼ်ႇပပ်ႉလိၵ်ႈၽိုၼ်လၢႆးၸိူဝ်းၼၼ်ႉ ၼၼ်ႉၸိူဝ်းၼႆႉ တေလႆႈၸႂ်ႉငိုၼ်းဝႃႈ။ ၵွပ်ႈၼႆ လႆႈၵဵပ်းငိုၼ်း တႃႇတေသိုဝ်ႉပပ်ႉလိၵ်ႈၽိုၼ်လၢႆး တႃႇတေၶိုၼ်ႈႁဵၼ်း တႃႇတေဢႅဝ်ႇ ဢွၵ်ႇဢႅဝ်ႇလဵပ်ႈႁဵၼ်းၸိူဝ်းၼၼ်ႉၼႆႉ ဝႆႉတႃႇ 10% ဝႃႈ ဝႆႉတႃႇ 10 ပုၼ်ႈဝႃႈ။ ၵမ်းၼႆႉ ဢၼ်ၼႆႉပဵၼ်မၢႆ 4 ၶႃႈၼေႃႈ၊ မၢႆ 4 ၶႃႈ။ ပေႃးၼၼ်ၼႆ မႃးမၢႆ 5၊ မၢႆ 5 ၼႆႉပဵၼ်ဝႃႈ long term saving ၼႆႉ 10% ၼႆႉၵေႃႈ 10% ႁဝ်းတေလႆႈႁွမ်ဝႆႉ 10% တႃႇတေ 10% တႃႇတေၸႂ်ႉၸၢႆႇၶိုၼ်းၼႂ်းလွင်ႈဢၼ်ၼႆႉ။ Long term saving ဢၼ်ဝႃႈၼႆႉတႄႉၵေႃႈ ႁဝ်းဝႃႈမၼ်းၸုႁွမ်ဝႆႉၶၢဝ်းၵႆ။ ၸုႁွမ်ၶၢဝ်းၵႆၼႆႉ တႃႇဢီႈသင်ဢႃႈၼႆၸိုင် ပေႃးတေဝႃႈသိုဝ်ႈသိုဝ်ႈမႃးၵေႃႈ မိူၼ်ၸိူင်ႉဝႃႈ ႁဝ်းၶႂ်ႈလႆႈၵႃးၼႆႉ ႁဝ်းၵေႃႈႁွမ်ဝႆႉ တေႃႇပေႃးလႆႈၵႃးၼၼ်ႉ ၼင်ႇႁိုဝ်ႁဝ်းတေဢမ်ႇလႆႈၵႂႃႇယိမ်ပိူၼ်ႈ လႆႈၸႂ်ႉၶၢဝ်းယၢမ်း ၼင်ႇႁိုဝ်မၼ်းတေဢမ်ႇၵႂႃႇသုၵ်ႉသၵ်ႉငိုၼ်း တၢင်ႇပိူင်တၢင်ႇဢၼ်ၼႆ ႁဝ်းၵေႃႈသိုဝ်ႉမႃးၼၼ်ႉၶႃႈၼေႃႈ။ ၼႆႉပဵၼ်ၶဝ်ဝႃႈ long term saving ၼႆႉ ႁွမ်ဝႆႉယိုၼ်းယၢဝ်းၶၢဝ်းၵႆ ၵွႆႈသိုဝ်ႉ။ ပိူင်တႅၵ်ႈဝႃႈ ၶႂ်ႈၵႂႃႇဢမေႇရိၵႃး ႁဝ်းၵေႃႈမႃးတူၺ်းၵႃႈၶၼ်မၼ်း မႃးတူၺ်းၵႃႈၶၼ်ဝႆႉ မၼ်းတေလႆႈ မိူဝ်ႈလႂ်တေလႆႈၵႂႃႇၼႆ ႁဝ်းႁူႉဢႃႈ။ ပေႃးဝႃႈႁဝ်းႁွမ်ငိုၼ်းႁဝ်းၵႂႃႇတိၵ်းတိၵ်းၼႆ မိူဝ်ႈလႂ်ႁဝ်းၸင်ႇၵွႆႈလႆႈၵႂႃႇၼႆ ႁဝ်းဝၢင်းၽႅၼ်လႆႈၵမ်းလဵဝ်ၶႃႈ။ မၼ်းတေလႆႈၸႂ်ႉငိုၼ်းၵႃႈႁိုဝ် 1 လိူၼ်ႁဝ်းသမ်ႉၵဵပ်းငိုၼ်းႁဝ်းတႃႇ 10% ၼႆ မၼ်းသမ်ႉၵႂႃႇထိုင်ၵႃႈႁိုဝ်ၶွင်ငိုၼ်းဢၼ်ႁဝ်းတေလႆႈၵႂႃႇၼၼ်ႉ။ ဢၼ်ၼႆႉၼႆႉ မၼ်းၶႂ်ႈမိူၼ်ၵၼ်တင်းငိုၼ်းပျေႃႇငိုၼ်းမူၼ်ႈၼႆၶႃႈ။ ၵူၺ်းၵႃႈ မၼ်းတေၶႅမ်ႉလိူဝ်ငိုၼ်းပျေႃႇ မၼ်းတေယႂ်ႇလိူဝ်ငိုၼ်းပျေႃႇငိုၼ်းမူၼ်ႈ။ ပိူင်တႅၵ်ႈမၼ်းဝႃႈ ဢၼ်ႁဝ်းၶႂ်ႈသိုဝ်ႉၼႆၵေႃႈ ႁဝ်းတေဢမ်ႇသိုဝ်ႉဢၼ်ဢိတ်းဢၼ်ဢွတ်း၊ ႁဝ်းသိုဝ်ႉၵႃးၶဝ်ဢႃႈ သိုဝ်ႉႁိူၼ်းၶဝ်ဢႃႈ ႁွမ်ဝႆႉတႃႇဢၼ်ႁဝ်းတေၸႂ်ႉတိုဝ်းတႄႉတႄႉ တၢင်းႁိုင်ၼၼ်ႉၶႃႈၵႂႃႇ။ ယဝ်ႉၵေႃႈ မိူၼ်ၼင်ႇႁဝ်းၶႂ်ႈၵႂႃႇတူၺ်းပူႇလုမ်း ဢၼ်ပဵၼ်ပိတ်ႉမၢၵ်ႇၼင် မႅၼ်ႇယူႇၶဝ်ဢႃႈ ၶျႄးသီး ၶႂ်ႈၵႂႃႇၽႅဝ်ၼႂ်းၽိူၼ်ၶူင်တႄႉၼႆ ၸိူင်ႉၼႆၶႃႈၼႃႇၼေႃႈ။ ဢၼ်ၼၼ်ႉၼႆႉ ႁွမ်ဝႆႉၸိူင်ႉၼႆ ဢဝ်ၵႂႃႇတူၺ်းလႆႈၼႆၶႃႈ။ ဢွၵ်ႇဢႅဝ်ႇဝၢၼ်ႈဢႅဝ်ႇမိူင်း ဢွၵ်ႇဝၢၼ်ႈၼွၵ်ႈဝၢၼ်ႈၼွၵ်ႈမိူင်းၵမ်းလဵဝ်ၶႃႈ။ ၼႆႉပဵၼ်ဢွမ်ထူၼ်ႈႁႃႈၶႃႈ။ ဢွမ်ထူၼ်ႈႁႃႈၼႆႉ ပွင်ႇဝႃႈ ႁွမ်ႁိုင်ႁိုင် ယဝ်ႉၵေႃႈ ပေႃးမၼ်းတဵမ်မႃး ၵွႆႈၸႂ်ႉၶႃႈ။ ပိူင်တႅၵ်ႈမၼ်း ၶႃႈႁဵတ်းယူႇထုပ်ႉ ၶႃႈၶႂ်ႈလႆႈၵႅမ်ႇမရႃႇဢၼ်ၶႅမ်ႉၶႅမ်ႉႁေ 2 ႁူၺ်ႇ၊ ၶႂ်ႈလႆႈၶႂၢမ်းဢၼ်ႁႅင်းႁႅင်းႁေ 2 ႁူၺ်ႇၼႆၵေႃႈ ၶႃႈတေလႆႈႁွမ် တေႃႇပေႃးမီးဢၼ်ၸိူဝ်းၼႆႉသေ ၸင်ႇၵွႆႈသိုဝ်ႉၼၼ်ႉၶႃႈၼႃႇ။ ၵွပ်ႈၼႆ ပေႃးႁဝ်းဢဝ်သိုဝ်ႉၼႆၵေႃႈ မၼ်းတေဢမ်ႇလႆႈၵႂႃႇသုၵ်ႉသၵ်ႉငိုၼ်းတၢင်ႇဢၼ်ၶႃႈ။ ႁဝ်းတေၸႂ်ႉဢၼ်ၼႆႉ ပေႃးႁဝ်းမႃးၸႂ်ႉလေႃးၵၼ် မၼ်းဢမ်ႇလႆႈၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ တီႈၼႂ်းမၢႆႁႃႈၼႆႉ မၼ်းဝႃႈ ႁွမ်ႁိုင်ႁိုင်ၼႆလႄႈ သိုဝ်ႉဢၼ်မၼ်းၵိုင်ႇၵႃႈ ႁဝ်းၶႂ်ႈသိုဝ်ႉၼၼ်ႉၶႃႈၼႃႇ။ မၼ်းဝႃႈၸိူင်ႉၼႆၶႃႈ။ ၼႂ်းတႃႇၶူဝ်းဢၼ်ႁဝ်းၶႂ်ႈလႆႈ ဢၼ်ၶူဝ်းဢၼ်ၵႃႈၶၼ်ယႂ်ႇၼၼ်ႉၶႃႈ။ ထႅင်ႈဢၼ်ၼိုင်ႈမႃးပဵၼ် giving ၶႃႈ၊ ငိုၼ်းလူႇ ငိုၼ်းလူႇတၢၼ်းၶႃႈ။ ငိုၼ်းလူႇငိုၼ်းတၢၼ်းၼႆႉ ငိုၼ်းလူႇငိုၼ်းတၢၼ်းၵေႃႈမီးၶႃႈၼေႃႈ။ ႁဝ်းၶႃႈၼႆႉပဵၼ် ၸၢဝ်းၶိူဝ်းၵိူဝ်းယမ် ပုတ်ႉထၽႃႇသႃႇ ယိင်ႈၶႅၼ်းၼႃႇၶႃႈၼၼ်ႉၼေႃႈ။ တႃႇၼ သီႇလ ၽႃႇဝၼႃႇၼႆႉ တႃႇၼမႃးဢွၼ်တၢင်း ၵွပ်ႈပိူဝ်ႈမၼ်းႁဵတ်းငၢႆႈႁေပိူၼ်ႈၶႃႈၼေႃႈ။ မီးဢီႈသင်ၵေႃႈ ႁဝ်းယိုၼ်ႈပၼ်လႆႈၶႃႈၼေႃႈ။ လူႇသင်ၵေႃႈ ဢမ်ႇၽိတ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ တီႈၼႆႈ လူႇၼမ်လူႇဢေႇၵေႃႈ ဢဝ်လီၸေႇတၼႃႇ ႁဝ်းဝႃႈ။ ၵွပ်ႈၼႆ တီႈၼႆႈ giving ၼႆႉ မၼ်းၵေႃႈမီးၶႃႈၼေႃႈ။ ၼႆႉၵေႃႈ 10% ၶႃႈ။ 10% ၼႆႉ မၼ်းဝႃႈ ၼႂ်း 10% ၼၼ်ႉ ပေႃးႁဝ်းမႃးၸႅၵ်ႇပဵၼ်သွင် ၼႂ်း 10 ပုၼ်ႈၼၼ်ႉ ႁဝ်းမႃးၸႅၵ်ႇပဵၼ်ႁႃႈပုၼ်ႈ ႁႃႈပုၼ်ႈၼၼ်ႉၼႆၵေႃႈ ႁႃႈပုၼ်ႈၼၼ်ႉၼႆႉ ပေႃးၼႂ်းၸိူဝ်ႉၶိူဝ်း ၼႃႈႁေႃတေႃႇႁိူၼ်း ၼႂ်းမူႇဝၢၼ်ႈ ၼႂ်းမူႇသူၼ်ႁဝ်း ယင်းမီးၵူၼ်းတုၵ်ႉၵူၼ်းၽၢၼ်ၵေႃႈလီ မီးလွင်ႈဢၼ်ႁဝ်းၶႂ်ႈလူႇၶႂ်ႈတၢၼ်းၵေႃႈလီၼႆႉ လူႇတၢၼ်းၼႂ်းၼႆႉ 5% ၼၼ်ႉၵေႃႈ ဢဝ်လူႇတၢၼ်းပၼ်ဢၼ် ၸုမ်းဢၼ်ႁဝ်းလႆႈၸႂ်ၼႆႉ ဢၼ်တေပဵၼ်ၼမ်ႉတွၼ်းၽွၼ်းလီ တႃႇပိူၼ်ႈတႃႇႁဝ်း ၵူၼ်းတင်းၼမ်တင်းလၢႆ တီႈလႂ်ၵေႃႈယဝ်ႉၶႃႈ ၵၢၼ်လူႇၵၢၼ်တၢၼ်းၼႆႉတႄႉ ဢမ်ႇပေႃးလူဝ်ႇလၢတ်ႈယဝ်ႉၶႃႈၼႃႇ ပီႈၼွင်ႉၶဝ်တေႁူႉၼမ်။ ပေႃးၼႆ ၶႃႈၶိုၼ်းၼႆႉ မႃးလၢတ်ႈၶိုၼ်းဝႃႈ ဢွမ်ထူၼ်ႈၼိုင်ႈ ၼႂ်းငိုၼ်း 100 ပုၼ်ႈၼႆႉ ဢွမ်ထူၼ်ႈၼိုင်ႈၼၼ်ႉ မၼ်းၸႂ်ႉငိုၼ်း 50 ပုၼ်ႈ တႃႇယူႇတႃႇၵိၼ် တႃႇၼုင်ႈတႃႇမႆ တႃႇတေၸႂ်ႉတိုဝ်းငိုၼ်း ဢွၵ်ႇပိူင်ယႂ်ႇပိူင်လူင်မၼ်းၼၼ်ႉၼႆႉ မၼ်းတတ်းဝႆႉပၼ် 50 ပုၼ်ႈၶႃႈ။ မၢင်တီႈၼႆႉ တတ်းပဵၼ် 55 ပုၼ်ႈၵေႃႈလႆႈၶႃႈ။ ပေႃးမၼ်းတတ်း 55 ပုၼ်ႈၵေႃႈ တီႈဢၼ်ငိုၼ်းလူႇတၢၼ်းၼၼ်ႉ ၵိုတ်းထႅင်ႈႁႃႈပုၼ်ႈဝႆႉဢေႃႈၶႃႈၼေႃႈ။ မၢင်ပွၵ်ႈၼႆႉ တီႈၼႆႈမၼ်းၸႂ်ႉၸၢႆႇၼမ်ၼႆႉ သႂ်ႇဝႆႉပဵၼ် 55 ပုၼ်ႈၼၼ်ႉၵွၼ်ႇၶႃႈၼေႃႈ။ ၵွပ်ႈၼႆ 1 ပုၼ်ႈတေႃႇထိုင် 50 ပုၼ်ႈၼၼ်ႉၼႆႉ ၸႂ်ႉတီႈၵၢၼ်ယူႇၵၢၼ်ၵိၼ် ဢၼ်လွင်ႈယႂ်ႇဢၼ်ၸမ်ပဵၼ်။ 51 တေႃႇထိုင် 60 ၼႆႉ ၼႂ်း 10 ပုၼ်ႈၼၼ်ႉၶႃႈၵွၼ်ႇၼေႃႈ ထႅင်ႈ 10 ပုၼ်ႈ ထႅင်ႈ 10 ပုၼ်ႈ ထႅင်ႈ 10 ပုၼ်ႈၼၼ်ႉ ႁဝ်းသမ်ႉၸႂ်ႉတွၼ်ႈတႃႇမူၼ်ႈတႃႇပျေႃႇ တႃႇမူၼ်ႈတႃႇပျေႃႇၶႃႈ။ ထႅင်ႈ 10 ပုၼ်ႈၼၼ်ႉ ႁဝ်းသမ်ႉလႆႈၸႂ်ႉတွၼ်ႈတႃႇပၢႆးပိင်ႇၺႃႇႁဝ်း ပၢႆးပိင်ႇၺႃႇႁဝ်း တႃႇႁဝ်းပေႃးတေႁဵၼ်းႁူႉၵတ်ႉၶႅၼ်ႇလိူဝ်ၵဝ်ႇ ႁဝ်းလူဝ်ႇသင်ၸိူဝ်းၼႆႉၶႃႈ။ ထႅင်ႈ 10 ပုၼ်ႈၼၼ်ႉ ႁဝ်းသမ်ႉတေလႆႈၸႂ်ႉတႃႇ ႁွမ်ဝႆႉ ပီယၢဝ်းၶၢဝ်းၵႆႁေ သိုဝ်ႉဢၼ်ႁဝ်းၶႂ်ႈလႆႈ ဢၼ်မၼ်းၵႃႈၶၼ်ယႂ်ႇၸိူဝ်းၼၼ်ႉ ပေႃးႁဝ်းၵႂႃႇဢဝ်ငိုၼ်းၼႂ်းတၢင်ႇတီႈတၢင်ႇတၢင်းသိုဝ်ႉၼႆ ႁဝ်းတေဢမ်ႇဢူဝ်ႇၶေႇၶႃႈၼေႃႈ၊ ႁဝ်းတေသုၵ်ႉသၵ်ႉၵႂႃႇၸွမ်းထႅင်ႈၶႃႈၼေႃႈ။ ၵွပ်ႈၼႆ တီႈၼႆႈၼႆႉ ႁဝ်းၵေႃႈဢဝ် ႁဝ်းၵေႃႈႁွမ်ဝႆႉတႃႇမၼ်း 10% ၼႆ ၵူၺ်းၵႃႈသိုဝ်ႉ မၢင်ၵေႃႉတေၶႂ်ႈလႆႈၵႃး မၢင်ၵေႃႉတေၶႂ်ႈလႆႈလူတ်ႉၶိူင်ႈ မၢင်ၵေႃႉတေၶႂ်ႈလႆႈဢီႈသင်မူႇၶႃႈၼေႃႈ၊ ႁဵတ်းၼၼ်ၼႆသိုဝ်ႉ ႁွမ်ဝႆႉပီယၢဝ်းၶၢဝ်းၵႆသိုဝ်ႉ။ ထႅင်ႈဢၼ်ၼႆႉပဵၼ်ၵေႃႈ ငိုၼ်းလွတ်ႈလႅဝ်းသဝ်းၶေႃၵေႃႈမီးထႅင်ႈၶႃႈ။ ငိုၼ်းလွတ်ႈလႅဝ်းသဝ်းၶေႃထႅင်ႈ 10% ၼၼ်ႉၵေႃႈ ၼၼ်ႉတႄႉ တေလႆႈႁွမ်ဝႆႉႁေ ဝႆႉၵႂႃႇသိုဝ်ႉ ဢၼ်ပဵၼ်ႁုၼ်ႈႁႃႉ ဢၼ်ပဵၼ်ၶူဝ်းၶွင် ဢၼ်မၼ်းတေႁဵတ်းငိုၼ်းလႆၶဝ်ႈမႃးႁႃႁဝ်းလႆႈတႃႇသေႇၼၼ်ႉၼႆႉ ႁဝ်းၸင်ႇၵွႆႈၶိုၼ်းၸႂ်ႉငိုၼ်း ၶူဝ်းၶွင်ဢၼ်ၼၼ်ႉၼႆႉ မၼ်းႁဵတ်းငိုၼ်းပၼ်ႁဝ်း ႁဝ်းၵွႆႈၸႂ်ႉငိုၼ်းဢၼ်မၼ်းႁဵတ်းဢွၵ်ႇမႃးၵူၺ်းၶႃႈ။ ယႃႇပေၵႂႃႇတိူဝ်ႉငိုၼ်းငဝ်ႈတိုၼ်းမၼ်းၶႃႈ။ ဢၼ်ၼႆႉမၼ်းတေႁဵတ်းႁႂ်ႈႁဝ်းမၢၵ်ႈမီးၶိုၼ်ႈၵႂႃႇ မိူဝ်းၼႃႈၶၢဝ်းၵႆၶႃႈ။ ပေႃးၶၢဝ်းယၢဝ်းၶၢဝ်းႁိုင်မႃးၼႆ ဢၼ်ၼႆႉမၼ်းတေသၢင်ႈငိုၼ်းမႃးပၼ်ႁဝ်းၶႃႈၼေႃႈ။ ၵွပ်ႈၼႆ တီႈၼႆႈၼႆႉ ႁွမ်ၸူးႁွမ်ဝႆႉၵႂႃႇလူင်းတိုၼ်းဝႆႉၼေႃႈ။ ၼႆႉပေႃးဝႃႈတေဝႃႈသိုဝ်ႈသိုဝ်ႈၵေႃႈ ၼႆႉပဵၼ်ငိုၼ်းလူင်းတိုၼ်းၵႂႃႇ ငိုၼ်းလူင်းတိုၼ်း တီႈဢၼ်ၶူဝ်းၶွင်မၼ်ႈမၼ်ႈၵိုမ်းၵိုမ်းၼၼ်ႉၶႃႈၵႂႃႇ။ ၼႆႉၵေႃႈ 10% ၼႃႇ။ ယဝ်ႉထႅင်ႈ 10% ထႅင်ႈဢၼ်ၼႆႉၵေႃႈ ပဵၼ်ငိုၼ်းလူႇငိုၼ်းတၢၼ်းၶႃႈၼေႃႈ။ ပေႃးၼႆၸိုင် ပေႃးတေႁႂ်ႈၶႃႈဝႃႈတႄႉၵေႃႈ 50 ၼႆႉ 50 ၼႆႉ ၸႂ်ႉလွင်ႈၸမ်ပဵၼ် 50 ၸမ်ပဵၼ် ပိၼ်ႇၸိူင်ႉၼႆၶႃႈၼေႃႈ။ 50 ၸမ်ပဵၼ် 50 ၼိုင်ႈ 50 ၸမ်ပဵၼ် သွင် 10 ပုၼ်ႈလဵၼ်ႈပျေႃႇ သၢမ် 10 ပုၼ်ႈသဝ်းၶေႃ သီႇ 10 ပုၼ်ႈႁဵၼ်းႁူႉ ႁႃႈ 10 ပုၼ်ႈၸူႉသိုဝ်ႉ ၸူႉႁွမ်ငိုၼ်းၼမ်ၼမ်သိုဝ်ႉၼေႃႈ။ ႁႃႈ 10 ပုၼ်ႈၸူႉသိုဝ်ႉ ႁူၵ်း 10 ပုၼ်ႈယိုၼ်ႈမႅင်ႇ ၼႆႉ ႁဝ်းလၢတ်ႈဝႆႉၸိူင်ႉၼႆ ငၢႆႈငၢႆႈၶႃႈၼေႃႈ။ ၶႃႈၵေႃႈလိုမ်းၶိုၼ်းဢဝ်ၶႃႈ။ ပေႃးၶႂ်ႈလႆႈ ၶႃႈၵေႃႈလူဝ်ႇတႅမ်ႈၶိုၼ်းၵႂႃႇ ဢၼ်ၶႃႈလၢတ်ႈၼၼ်ႉၶႃႈၼေႃႈ။ ပေႃးၼႆ ၼိုင်ႈပဵၼ်ၼႆ ၼိုင်ႈ 50 ပုၼ်ႈ သွင်ၼႆႉ 10 ပုၼ်ႈ သၢမ် 10 ပုၼ်ႈ သီႇ 10 ပုၼ်ႈ ႁႃႈ 10 ပုၼ်ႈ ႁူၵ်း ထႅင်ႈ 10 ပုၼ်ႈၼႆႉ ၼႂ်းၵႃႈပုၼ်ႈ ပုၼ်ႈ ပုၼ်ႈ ဢၼ်ၸိူဝ်းၼႆႉၼႆႉ ႁူၵ်းၵႂၢမ်းၼႆႉၼႆႉ ႁႂ်ႈပီႈၼွင်ႉၶဝ်မေႃယိပ်းၵမ်သေလႄႈ ၸႂ်ႉတိုဝ်းငိုၼ်းလွၵ်းလၢႆးႁူၵ်းၵႂၢမ်းၼႆႉ ႁႂ်ႈပေႃးၶႅမ်ႉလႅပ်ႈၽၢင်ၽၢင်မၼ်းသေၵမ်းၼႆသေၶႃႈ။ လႅပ်ႈတေမႃးလၢတ်ႈၼႄ ႁုပ်ႈၵႅပ်ႈၵႅပ်ႈၼႆသေတႃႉၵေႃႈ ၵူၺ်းၵႃႈမၼ်းယၢဝ်းၵႂႃႇပႅတ်ႈၶႃႈ။ ဢမ်ႇပဵၼ်ၶႃႈၼေႃႈ။ ပေႃးဝႃႈထွမ်ႇ ပေႃးႁဝ်းထွမ်ႇၼႆ ႁဝ်းၶိုၼ်ႈၵႂႃႇတွင်းၼႂ်းၸႂ်ႁဝ်းၼႆၸိုင် လွင်ႈႁဵတ်းၸွမ်းၸိူဝ်းၼႆႉၼႆ ႁဝ်းတေလႆႈၶိုၼ်းဝၢင်းပၵ်းပိူင်ႁဝ်း ႁႂ်ႈႁဵတ်းၵႂႃႇၸွမ်းမၼ်ႈမၼ်ႈၽဵၼ်ႈၽဵၼ်ႈၸိုင် ႁဝ်းၶႃႈတေယၢပ်ႇယၢၵ်ႈၼႂ်းလွင်ႈၵၢၼ်ငိုၼ်းၶႃႈ။ ပေႃးႁဝ်းၸႅၵ်ႇဝႆႉၸိူင်ႉၼႆ ပေႃးႁဝ်းဢမ်ႇၸႅၵ်ႇႁႂ်ႈငိုၼ်းၵွင်လဵဝ် ဢဝ်ၵႂႃႇၸႂ်ႉၵူႈၸိူဝ်ႉၵူႈပိူင်ၵူႈမဵဝ်းၼႆ လိုၼ်းလၢႆးဝၢႆးမႃးၼႆၼၼ်ႉၼႆ ႁဝ်းဢမ်ႇၵိုတ်းလိူဝ်သင်ၶႃႈ။ ယၢမ်ႈႁၼ်ယူႇၶႃႈၼႃႇၼေႃႈ။ ၵူၼ်းႁဝ်းၶႃႈၵေႃႈႁဵတ်းၵၢၼ်ယူႇ ႁဝ်းၶႃႈၵေႃႈလႆႈငိုၼ်းယူႇၼႆ ၵူၺ်းၵႃႈ ငိုၼ်းဢၼ်ႁဝ်းလိူဝ်ၵႃႈႁိုဝ် မီးၵႃႈႁိုဝ်ၼႆ တီႈသုတ်းတီႈယဝ်ႉတီႈယၢင်ႇၵေႃႈ ငိုၼ်းၼၼ်ႉႁဝ်းလူဝ်ႇသေႇသေႇၶႃႈ ႁဝ်းဢမ်ႇမီးမိူဝ်ႈပေႃးၶႃႈၼေႃႈ။ ၸိူင်ႉၼၼ်မၼ်းပဵၼ် ႁဝ်းယၢပ်ႇၽိုတ်ႇၸွမ်းမၼ်းသေႇသေႇၶႃႈ ႁဝ်းဢမ်ႇမီးမိူဝ်ႈယဝ်ႉတူဝ်ႈ ႁဝ်းဢမ်ႇမီးမိူဝ်ႈသၢင်ႈလၢင်းၼႂ်းလွင်ႈၵၢၼ်ငိုၼ်းၼႆ ပွၵ်ႈၶႃႈ ႁဝ်းဢမ်ႇမီးသၢင်ႈလၢင်းၼႆ ႁဝ်းၵုမ်ႇလႆႈတုၵ်ႉဢူၵ်းတုၵ်ႉၸႂ်ယူႇတီႈၼႂ်းလွင်ႈၵၢၼ်ငိုၼ်းတႃႇသေႇၼၼ်ႉၼႆ ၼင်ႇႁိုဝ်ႁဝ်းတေဢမ်ႇပဵၼ်ၸိူင်ႉၼၼ်ၼၼ်ႉၼႆ ပေႃးဝႃႈႁဝ်းႁူႉလွၵ်းလၢႆးဢၼ်ၼႆႉၸိုင် ယိပ်းၵမ်လွၵ်းလၢႆးဢၼ်ၼႆႉတူၺ်း ပေႃးဢၼ်ၼႆႉၸႂ်ႈၼႆၵေႃႈလီၶႃႈၼႃႇၼေႃႈ။ ၵွပ်ႈၼႆ ပွၵ်ႈၼႆႉတႄႉၵေႃႈ ယွၼ်းလၢတ်ႈၼင်ႇၼႆသေ ယွၼ်းႁုပ်ႈၵႅပ်ႈၽၢႆႇတႆးတင်းမူတ်းၸိူင်ႉၼႆသေ ၶႃႈတေယွၼ်းၶွပ်ႈၸႂ်ထိုင်ဢၼ် ဝႅပ်ႉသၢႆႉ ဢၼ်ပဵၼ် Daniel Karim ၼႆႉ တင်းပႃး ဢၼ်ၽူႈ ၽူႈတႅမ်ႈၽိုၼ်ငဝ်ႈပိုၼ်း ဢၼ်ပဵၼ် ထီႇႁၢပ်ႉ ဢီႇၶိူဝ်ႇၼႆႉ တႄႉတႄႉဝႃႈသေ ယဝ်ႉၵေႃႈ ယွၼ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ဢၼ်ၼင်ႈထွမ်ႇတေႃႇထိုင်ပေႃးယဝ်ႉၼႆၶႃႈၼႃႇၼေႃႈ။ ပေႃးဝႃႈ ဝီႇတီႇဢူဝ်ႇၼႆႉ မီးၼမ်ႉတွၼ်းၽွၼ်းလီၼႆၸိုင် ယႃႇပေလိုမ်း တဵၵ်းလၢႆႉ သပ်ႉသၶရၢႆႉဝႆႉ ဢမ်ႇၵႃး လႄႈ သူင်ႇယိုၼ်ႈဝီႇတီႇဢူဝ်ႇၼႆႉပၼ် ၵေႃႉဢၼ်သူၸဝ်ႈႁၵ်ႉ ၵေႃႉဢၼ်သူၸဝ်ႈၶႂ်ႈၶဝ်ႈထွမ်ႇၼၼ်ႉ ယႂ်ႇၼမ်ၼမ်သေၵမ်းၶႃႈ။ ယႃႇပေလိုမ်း တဵၵ်းတိတ်းတၢမ်းဝႆႉၶႃႈ။ မိူဝ်းၼႃႈထႃႈပၢႆမႃးၵေႃႈ ၶေႃႈမုၼ်းဢၼ်ၶႃႈလဵပ်ႈႁဵၼ်းႁူႉႁၼ်ၼၼ်ႉ ဢိင်ၼိူဝ်ၵၢၼ်ငိုၼ်းၵေႃႈလီ ဢိင်ၼိူဝ်ၵၢၼ်သွၼ်ဢင်းၵိတ်ႉၵေႃႈလီ ဢိင်ၼိူဝ်ပိုၼ်ႉႁူႉပၢႆးႁၼ် တၢင်ႇလွင်ႈတၢင်ႇပိူင်ၼၼ်ႉၵေႃႈလီၼၼ်ႉၼႆႉ ၶႃႈတေမႃးဢပ်ႉတဵတ်ႉ တၢင်ႇၶိုၼ်ႈပၼ်ပီႈၼွင်ႉတႆးႁဝ်းၶႃႈ ႁႂ်ႈလႆႈထွမ်ႇႁူႉ လဵပ်ႈႁဵၼ်းႁူႉၵႂႃႇၸွမ်းၵၼ် တင်းသဵင်ႈၶႃႈၼေႃႈ။ ၵွပ်ႈၼႆ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉ တေမီးၼမ်ႉတွၼ်းၽွၼ်းလီၼမ်ၵႂႃႇဢေႃႈၶႃႈ။ ၶႃႈ သျၢၼ်းသိဝ်ႇ ၸၢႆးၸၢႆးၶႃႈ။ မႂ်ႇသုင်တင်းသဵင်ႈၶႃႈ ပီႈၼွင်ႉၶဝ်ၶႃႈ။